မႂ်ႇသုင်ၶႃႈ ပီႈၼွင်ႉၶႃႈ မႂ်ႇသုင်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးႁတ်းႁၢၼ်ၼႆႉ ပေႃးႁတ်းႁၢၼ်ၼႆႉ ႁတ်းတိုၵ်းႁတ်းတၢႆ။ ပေႃးႁတ်းႁၢၼ်ၼႆႉ ႁတ်းတိုၵ်းႁတ်းတၢႆ တွင်ႈၸႂ်ႉပီႈၼွင်ႉႁဝ်းၶႃႈ ၸႂ်ႈၶႃႈဢေႃႈ။ ပေႃးပဵၼ်ၸိူင်ႉၼၼ် ႁဝ်းလႆႈတူၺ်းၼိူဝ်ဢွၼ်ႇလၢႆးၼႆႉ သမ်ႉပဵၼ်ႁိုဝ် မီးၶၢဝ်ႇဝႃႈၸိူင်ႉႁိုဝ် ႁတ်းတိုၵ်းႁတ်းတၢႆ။ ပေႃးႁတ်းႁၢၼ်ၼႆႉ ႁတ်းတိုၵ်းႁတ်းတၢႆ တွင်ႈၸႂ်ႉ ၸႂ်ႈၶႃႈဢေႃႈ။ ႁတ်းတၢႆတႃႇၽႂ်။ ပေႃးပဵၼ်ၸိူင်ႉၼၼ် ႁဝ်းႁတ်းတၢႆတႃႇၽႂ်၊ ႁတ်းတၢႆတႃႇၸိူဝ်ႉၶိူဝ်းဢေႃႈ၊ ႁတ်းတၢႆတႃႇဝၢၼ်ႈမိူင်းၽႂ်၊ ဝၢၼ်ႈမိူင်းႁဝ်းၶႃႈဢေႃႈ။ ႁတ်းတၢႆတႃႇၽႅၼ်ႇလိၼ်ၽႂ်၊ ၽႅၼ်ႇလိၼ်ႁဝ်းၶႃႈဢေႃႈ။ ႁတ်းတၢႆတႃႇၸိူဝ်ႉၶိူဝ်းၽႂ်၊ ၸိူဝ်ႉၶိူဝ်းႁဝ်းၶႃႈဢေႃႈ၊ ၸိူဝ်ႉၶိူဝ်းတႆးႁဝ်းၶႃႈဢေႃႈ။ ၵမ်းၼၼ်ႉ ပေႃးပဵၼ်ၸိူင်ႉၼၼ် သမ်ႉဢဝ်ၶဝ်ႈတီႈလႂ်၊ ဢဝ်ၶဝ်ႈတီႈ ယွၼ်းၶဝ်ႈတီႈပေႃႈမႄႈၵူၼ်းမိူင်းၶႃႈဢေႃႈ။ ပေႃးဢမ်ႇမီးသိုၵ်းလူး ၵေႃႈယွၼ်းလုၵ်ႈပေႃႈမႄႈၵူၼ်းမိူင်းၶႃႈဢေႃႈ။ ပေႃးဢမ်ႇမီးငိုၼ်းလူး ၵေႃႈယွၼ်းတီႈၵူၼ်းမိူင်းၶႃႈဢေႃႈ။ ပေႃးလူဝ်ႇၸႂ်ႉလူဝ်ႇသွႆလူး ပႆဝၼ်းလႄႈ ပႆၶိုၼ်းလႄႈ ၵႂႃႇသူင်ႇတၢင်းလႄႈၼႆလူး ၵေႃႈယွၼ်းတီႈၵူၼ်းမိူင်းဢေႃႈ။ ပေႃးႁဵတ်းလူး သမ်ႉႁဵတ်းပၼ်ပိူၼ်ႈဢေႃႈ။ ပေႃးၵိၼ်ၶဝ်ႈလူး ၵိၼ်ၶဝ်ႈတႆးဢေႃႈ။ ပေႃးလုၵ်ႉသိုၵ်းလူး ၵဵပ်းသိုၵ်းလူး ၵဵပ်းတီႈတႆးဢေႃႈ။ ပီႈၼွင်ႉၶႃႈၼႃႈ ဢဝ်တူၺ်းၶႃႈ မီးသိုၵ်းၸုမ်းၼိုင်ႈ သမ်ႉယူႇပွတ်းလႂ် သမ်ႉယူႇမိူင်းလႂ် ယူႇမိူင်းတႆးဢေႃႈ။ မိူင်းတႆးၵႂၢင်ႈၵႃႈႁိုဝ် ၵႅပ်ႈၵႃႈႁိုဝ် 62,500 လၵ်းမႆးၶႃႈဢေႃႈ။ သမ်ႉယူႇတီႈတၢင်းပွတ်းလႂ် ယူႇပွတ်းႁွင်ႇၶႃႈဢေႃႈ။ သမ်ႉႁဵတ်းပၼ်ၽႂ် ႁဵတ်းပၼ်တႃႇပိူၼ်ႈလုမ်းလုမ်းၶႃႈဢေႃႈ။ ႁဝ်းလူဝ်ႇလႆႈႁၵ်ႉၽႂ် ႁဝ်းလူဝ်ႇလႆႈႁၵ်ႉၸိူဝ်ႉၶိူဝ်းႁဝ်းဢေႃႈ။ ဢၼ်ၶဝ်ဝႃႈလူဝ်ႇႁၵ်ႉၸိူဝ်ႉၶိူဝ်းၼၼ်ႉ မိူဝ်ႈလဵဝ်ၶဝ်ႁၵ်ႉၽႂ်လႂ် ၶဝ်ႁၵ်ႉဢူၺ်းလီၶဝ်ၶႃႈဢေႃႈ။ ဢူၺ်းလီၼၼ်ႉ မီးၽႂ်လၢႆလၢႆ၊ ဢူၺ်းလီၼၼ်ႉ ဢူၺ်းလီသိုၵ်းႁဝ်းၶႃႈၼၼ်ႉ မီး TNLA ဢေႃႈ ပလွင်ဢေႃႈ၊ မီးၵူဝ်းၵၢင်ႉဢေႃႈ ၵေႇၵူဝ်းၵၢင်ႉဢေႃႈ၊ မီးဝႃႉဢေႃႈ၊ မီး AA ဢေႃႈ၊ မီးလၢႆလၢႆၸုမ်းဢေႃႈ၊ ယဝ်ႉၵေႃႈ မီးမၢၼ်ႈဢေႃႈ။ ယဝ်ႉ ဢၼ်ပဵၼ်ၽူႈၶဵၼ်ၶွင်ႁဝ်းလူး ပဵၼ်ၽႂ်၊ ပဵၼ် RCSS ဢေႃႈ။ ဢၼ်ၼႆႉ ဢေႃႈ ႁတ်းတိုၵ်းႁတ်းတၢႆ ၵွပ်ႈပိူဝ်ႈ ႁဵတ်းပၼ်ပိူၼ်ႈလၢႆလၢႆ ၵေႃႈမိူၼ်ၼိတ်ႉဝၢၼ်ႈႁႆး တွင်းၸႂ် ၸႂ်ႈၶႃႈဢေႃႈ။ ႁဝ်းၶႃႈႁဵတ်းပၼ်ပိူၼ်ႈၶႃႈ၊ ႁဝ်းၶႃႈဢဝ်ဢူၺ်းလီပဵၼ်ယႂ်ႇၶႃႈ၊ ႁဝ်းၶႃႈဢဝ်ဢူၺ်းၵေႃႉဢူၺ်းသေႇႁဝ်းၶႃႈၼႆႉ တေႃႇတူဝ်ဢသၢၵ်ႈ ၽႂ်မႃးတိူဝ်ႉမႃးတႅၼ်ႇမႃးဝႃႈ ဢူၺ်းလီႁဝ်းၶႃႈ ဢမ်ႇလႆႈၶႃႈဢေႃႈ။ ႁဝ်းၶႃႈ ႁဝ်းၶႃႈႁၵ်ႉၵူၼ်းမိူင်းႁဝ်း ႁၵ်ႉၸိူဝ်ႉၶိူဝ်းႁဝ်းဝႃႈၼေႃႈ ႁဝ်းလူဝ်ႇႁၵ်ႉဢူၺ်းလီႁဝ်းၶႃႈဢေႃႈ။ ႁဝ်းယူႇၸွမ်းဢူၺ်းလီလႄႈ ႁဝ်းၸင်ႇယူႇလႆႈၶႃႈလူး ၸႂ်ႈၶႃႈဢေႃႈ။ ဢွၵ်ႇတူဝ်တူဝ်တွင်းၸႂ် ၸႂ်ႈၶႃႈဢေႃႈ။ ပီႈၼွင်ႉၶႃႈၼႃႈ ပီႈၼွင်ႉၶႃႈၼႃႈ တွင်ႈသူတေႁၵ်ႉၵူၼ်းမိူင်း တွင်ႈသူတေႁၵ်ႉၵူၼ်းမိူင်းတႆးႁႃႉ ဢမ်ႇႁၵ်ႉၶႃႈ။ တွင်ႈသူတေႁၵ်ႉဢူၺ်းလီသူ ႁၵ်ႉၶႃႈဢေႃႈ။ ၵွပ်ႈပိူဝ်ႈသင်သူႁၵ်ႉဢူၺ်းလီသူ ၵွပ်ႈပိူဝ်ႈႁဝ်းၶႃႈယူႇမႃးလႆႈမႃးၼႆႉ ၵွပ်ႈပိူဝ်ႈဢူၺ်းလီၶႃႈ။ ဢဝ် ၵူၼ်းမိူင်းသမ်ႉဢမ်ႇယူႇလႆႈလူး ၸႂ်ႈယဝ်ႉၵေႃႈၶႃႈလႄႈ ၵူၼ်းမိူင်းၶဝ်ဢမ်ႇမီးဢူၺ်းလီ ၵွပ်ႈပိူဝ်ႈၼၼ် ပိူဝ်ႈၸိူင်ႉၼၼ် သူတွင်းတေႁဵတ်းႁိုဝ်ထႅင်ႈလႃႇ။ ႁဝ်းၶႃႈၵေႃႈ ဢဝ်ဝၢၼ်ႈမိူင်းႁဝ်းၶႃႈၼႆႉ ပႅင်ႇပၼ်ပိူၼ်ႈဢေႃႈ၊ ပၼ်ပိူၼ်ႈဢုပ်ႉပိူင်ႇၶႃႈဢေႃႈ။ ပွတ်းႁွင်ႇၼႆႉ ပဵၼ်ပွၵ်ႉပွၵ်ႉၵႂႃႇ ပဵၼ်ယွမ်ႇယွမ်ႇၵႂႃႇ ပဵၼ်တွၼ်ႈတွၼ်ႈၵႂႃႇၶႃႈဢေႃႈ။ ႁဝ်းၶႃႈဢုပ်ႉပိူင်ႇၵေႃႉလဵဝ်ၵူၺ်း ႁဝ်းၶႃႈဢမ်ႇၶၢမ်ႇလႆႈၶႃႈဢေႃႈ။ ဢၼ်ပဵၼ်ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆး ၼႆႉ သမ်ႉယူႇတီႈလႂ် မိူဝ်ႈလဵဝ်ၼႆႉ သမ်ႉယူႇပွတ်းႁွင်ႇဢေႃႈ။ သမ်ႉလူင်းမႃးႁႅင်းပွတ်းၸၢၼ်းၼႆႉ ႁဝ်းၶႃႈမႃးလမ်းယိုဝ်း RCSS ဢေႃႈ။ ၵွပ်ႈပိူဝ်ႈ RCSS ၼႆႉ လုပ်ႈသိမ်းဢဝ်မိူင်းတႆးႁဝ်းၶႃႈလႄႈ RCSS ၼႆႉ ပဵၼ်ယၢၼ်ႇသူႇႁဝ်းၶႃႈဢေႃႈ။ RCSS ၼႆႉ ပဵၼ်ယၢၼ်ႇသူႇဢူၺ်းလီႁဝ်းၶႃႈဢေႃႈ။ လႄႈ ႁဝ်းၶႃႈလမ်းယိုဝ်းၶႃႈဢေႃႈ။ မၢၼ်ႈၼမ်ၼႃႇ မၢၼ်ႈၼႆႉ ဢမ်ႇၸႂ်ႈဢူၺ်းလီႁဝ်းၶႃႈ။ မၢၼ်ႈၼႆႉ ဢမ်ႇၸႂ်ႈယၢၼ်ႇသူႇႁဝ်းၶႃႈ။ မၢၼ်ႈၼၼ်ႉ ပဵၼ်ဢူၺ်းလီႁဝ်းၶႃႈဢေႃႈ။ ႁဝ်းၶႃႈယူႇၸွမ်းမၢၼ်ႈလႆႈ ၵွပ်ႈပိူဝ်ႈႁဝ်းၶႃႈႁဵတ်းငြိမ်းချမ်းရေးမႃးၶႃႈဢေႃႈ။ ဢေႃႈ ပဵၼ်ၸိူင်ႉၼၼ်ၼေႃႈ။ ၵွပ်ႈပိူဝ်ႈႁႃႉ RCSS သူသမ်ႉယိုဝ်းဢႃႈ၊ ၵွပ်ႈပိူဝ်ႈဝႃႈ ၵႂၢမ်းႁဝ်းၶႃႈပွင်ႇၵၼ်ၶႃႈဢေႃႈ။ ပေႃးၶႃႈႁဵတ်းဢီႈသင်ၼႆ ႁဝ်းႁူႉၸွမ်းလီလီၶႃႈ။ ဢေႃႈ ၵွပ်ႈပိူဝ်ႈႁူႉၸၵ်းဢႃႇ ၸိူဝ်းၵႂၢမ်းပွင်ႇၵၼ် လႄႈၵေႃႈ ပဵၼ်ယၢင်ႇၵၼ်ထႅင်ႈ ပဵၼ်ၸိူဝ်ႉၶိူဝ်းလဵဝ်ၵၼ်ဢေႃႈ။ တၢင်းပေႃးၶဝ်ယႂ်ႇဢဝ်ၵဝ်ၶႃႈ ႁဝ်းၶႃႈ ပႃႇတီႇၶွမ်ႇမိဝိၼ်းဝၢၼ်ႈႁႆး သမ်ႉလႆႈယႂ်ႇၼၼ်ႉၶႃႈၼႃႇ။ ပဵၼ်ၸိူင်ႉၼႆၶႃႈဢေႃႈ။ ႁဝ်းၶႃႈၶႂ်ႈယႂ်ႇၵူၺ်းႁဝ်းၶႃႈ မိူၼ်ႁဝ်းၶႃႈယၢမ်ႈလၢတ်ႈၼၼ်ႉၶႃႈၼႃႇ။ ႁဝ်းတေယႂ်ႇၵူၺ်း ပွတ်းႁွင်ႇႁဝ်းၵူၺ်းၼႆ ႁဝ်းလၢတ်ႈၶႃႈလူး။ ပွတ်းႁွင်ႇၼႆႉ ပဵၼ်ႁၢင်ႈၵႃႈယဝ်ႉ တူၵ်းတႅမ်ႇၵႃႈယဝ်ႉ ၶိုၼ်ႈသုင်ၵႃႈယဝ်ႉ ႁဝ်းတေပူၵ်းပွင်မၼ်းၵူၺ်း။ ႁဝ်းၶႃႈလၢတ်ႈၼႄ RCSS လူး၊ ၶႃႈလၢတ်ႈၼႄ ပေႃႈမႄႈၵူၼ်းမိူင်းလူး RCSS ယူႇယဝ်ႉ။ ႁဝ်းၶႃႈတေပူၵ်းပွင်ပဵၼ်မိူၼ်ဝၢၼ်ႈႁႆး မိူၼ်မိူင်းပၢင်သၢင်းၶႃႈဢေႃႈ၊ မိူင်းလဝ်ႉၵၢႆႇၶႃႈဢေႃႈ ပွတ်းႁွင်ႇၼႆႉ။ ဢေႃႈ ၵွပ်ႈပိူဝ်ႈႁၢင်ႈဢႃႈ ႁူႉၸၵ်း RCSS တႄႉဢေႃႈၼႆ ၵေႃႈထၢမ်တူၺ်းလူး။ ၵွပ်ႈပိူဝ်ႈဝႃႈ ႁဝ်းႁိမ်ႁဝ်းဢုပ်ႉပိူင်ႇၽွင်းငမ်း ၵူၼ်းပွတ်းႁွင်ႇႁဝ်းၶႃႈဢေႃႈ။ ဢေႃႈ ႁူႉၸၵ်း RCSS ၼႆႉ ၵွပ်ႈပိူဝ်ႈ RCSS ႁိမ်ၵူၼ်းပွတ်းႁွင်ႇသူၵူၼ်းၼၼ်ႉ ဢၼ်တၢင်ႇပိူၼ်ႈတၢင်ႇၸိူဝ်ႉပိူၼ်ႈမႃးၼၼ်ႉလူး။ ဢေႃႈ ဢမ်ႇပဵၼ်သင်ၶႃႈ ပိူၼ်ႈမီးတီႈယူႇၶႃႈ။ ပလွင်ၵေႃႈ မီးတီႈယူႇ၊ ၵူဝ်းၵၢင်ႉ မီးတီႈယူႇ၊ AA ၵေႃႈ မီးတီႈယူႇၶႃႈ။ ႁဝ်းၶႃႈပၼ်ၶဝ်ၶႃႈဢေႃႈ၊ ႁဝ်းၶႃႈလူဝ်ႇလႆႈၵုသူဝ်ႇမၼ်းၶႃႈဢေႃႈ။ ႁဝ်းၶႃႈပၼ်ႁဝ်းယူႇ ပၼ်ႁဝ်းၵိၼ်ၶႃႈဢေႃႈ။ ဢေႃႈ ႁူႉလီၵႂႃႇ မိူင်းၶမ်းဢႃႇၼိပၢၼ်ႇႁႃႉ။ ၸႂ်ႈဢေႃႈ။ ၸဝ်ႈၸၢႆးၸူႉ ၸဝ်ႈပၢင်ႇပႃႉ လႆႈပႃးႁဝ်းၶႃႈၵႂႃႇ မိူင်းၶမ်းဢႃႇၼိပၢၼ်ႇၶႃႈဢေႃႈ။ ဢေႃႈ ပဵၼ်ၸိူင်ႉၼၼ် ပေႃးၼၼ် ပၼ်ပိူၼ်ႈမႃးယူႇၼၼ်ႉ လႅၼ်လိၼ်ၵေႃႈ ပၼ်ပိူၼ်ႈၼေႃႈ။ ဢဝ်ႁဝ်းၶႃႈလူႇပၼ်ပိူၼ်ႈၼေႃႈ။ ႁဝ်းလူႇပၼ်ပလွင် လူႇပၼ်ၵေႃးၵၢင်ႉဢေႃႈ၊ လူႇပၼ်ဝႃႉဢေႃႈ။ ႁဝ်းၶႃႈလူႇပၼ်ပိူၼ်ႈၼမ်ၼမ် ႁဝ်းၶႃႈလႆႈၼမ်ၼမ်ၶႃႈဢေႃႈ။ ဢေႃႈ လႅၼ်လိၼ်သူၼႆႉ ႁဝ်းသူလူႇပၼ်ပိူၼ်ႈ ပေႃးၼၼ် ၸႂ်ႈၶႃႈ။ ပႃႇတီႇၶွမ်ႇမိဝိၼ်းၵေႃႉၶဵဝ် တွပ်ႇဝႃႈ ၸႂ်ႈၶႃႈဢေႃႈ၊ ႁဝ်းၶႃႈလူႇပၼ်ပိူၼ်ႈဢေႃႈ၊ လူႇပၼ်ၽႅၼ်ႇလိၼ်ပၼ်ပိူၼ်ႈ၊ လူႇပၼ်ၵူၼ်းမိူင်းပၼ်ပိူၼ်ႈ၊ လူႇပၼ်ပိၵ်ႉတိ ပီႇတေႇလႄႇပႃးပၼ်ပိူၼ်ႈၶႃႈဢေႃႈ။ ဢေႃႈ ၵွပ်ႈပိူဝ်ႈႁဝ်းသူလူႇပၼ်ပိူၼ်ႈလႃႇ၊ ၵွပ်ႈပိူဝ်ႈဝႃႈ ႁဝ်းၶႃႈၶႂ်ႈၶိုၼ်ႈမိူင်းၶမ်းဢႃႇၼိပၢၼ်ႇၶႃႈဢေႃႈ။ ဢေႃႈ ၵွပ်ႈပိူဝ်ႈသူၶႂ်ႈၶိုၼ်ႈမိူင်းၶမ်းဢႃႇၼိပၢၼ်ႇ ပေႃးၼႆ ပႃႇတီႇၶွမ်ႇမိဝိၼ်းဝၢၼ်ႈႁႆး ပေႃးၼၼ် ဢေႃႈ လီတႄႉၶႃႈ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ဢဝ် သူသမ်ႉၶႂ်ႈၶိုၼ်ႈမိူင်းၶမ်းဢႃႇၼိပၢၼ်ႇ သူသမ်ႉဢဝ်လုၵ်ႈပိူၼ်ႈမႃးႁဵတ်းသင်လႃႇ။ ပေႃးဢမ်ႇဢဝ်လုၵ်ႈပိူၼ်ႈ ႁဝ်းတေဢဝ်လုၵ်ႈႁဝ်းႁဵတ်းသင်၊ လုၵ်ႈႁဝ်းတၢႆဝႆႉ။ ႁဝ်းလူဝ်ႇဢဝ်လုၵ်ႈပိူၼ်ႈၼၼ်ႉၼႃႇ လီယဝ်ႉ။ ဢေႃႈ လုၵ်ႈပိူၼ်ႈတၢႆၼႄႇ၊ လုၵ်ႈပိူၼ်ႈတၢႆၵေႃႈယဝ်ႉ မၼ်းဢမ်ႇၸႂ်ႈၼိူဝ်ႉလိူတ်ႈ မၼ်းဢမ်ႇၸႂ်ႈသၢႆၸိူဝ်ႉၶႆႇႁဝ်းလူး၊ တၢႆၵေႃႈ ၸၢင်ႈပဵၼ်တၢင်းတၢႆၵေႃႈ ၽင်ပႅတ်ႈလႆႈယဝ်ႉၼႃႇ။ ဢေႃႈ ပေႃးဢမ်ႇၸႂ်ႈလုၵ်ႈသူၵေႃႈ ဢမ်ႇပဵၼ်သင်။ လုၵ်ႈသူသမ်ႉ ဢဝ်ဝႆႉသိုၵ်းလႃႇ၊ ႁဝ်းၵေႃႈဢမ်ႇဢဝ်ၵႂႃႇႁႃႉ လုၵ်ႈႁဝ်းၼၼ်ႉ၊ ႁဝ်းလူဝ်ႇလႆႈႁၵ်ႉ လူဝ်ႇလႆႈႁၵ်ႉလႆႈပႅင်းဢေႃႈ။ ဢေႃႈ လုၵ်ႈသူၼၼ်ႉ ဢမ်ႇဢဝ်ၵႂႃႇႁဵတ်းသိုၵ်းပေႃးၼၼ်။ ဢေႃႈ ဢမ်ႇဢဝ်ၵႂႃႇ၊ ႁဝ်းၶႃႈတေလႆႈမီးၼႃႈႁိူၼ်းတႃယေး ၼႃႈႁိူၼ်းမူၼ်းၵူၼ်းၵိၼ်းၶႃႈဢေႃႈ၊ ႁဝ်းၶႃႈဢမ်ႇဢဝ်ၵႂႃႇႁဵတ်းဢႃႈ။ ဢေႃႈ သူၵူဝ်လုၵ်ႈသူတၢႆပေႃးၼၼ်။ ၸႂ်ႈၶႃႈဢေႃႈ၊ ႁဝ်းၵေႃႈၵူဝ်လုၵ်ႈႁဝ်းၶႃႈတၢႆဢေႃႈ။ ၵွပ်ႈပိူဝ်ႈႁဝ်းၶႃႈမီးယူႇမီးၵိၼ် ၶျၢမ်းသႃႇ မီးဢုၵ်ႉၸႃႇပိတ်ႉၸေး မီးလူတ်ႉမီးၵႃး မီးႁိူၼ်းမီးယေး ပေႃးႁဝ်းၶႃႈတၢႆၵႂႃႇ လုၵ်ႈႁဝ်းတၢႆၵႂႃႇ ႁိုဝ် ၽႂ်တေမႃးဢမူၺ်ႇၸၢမ်ႇၶႃႈလႃႇ။ ဢေႃႈ ၶဝ်ႈၸႂ်ဢႃႈ ပွင်ႇၸႂ်ဢႃႈ။ ၶဝ်ၽူတ်ႉၸိူင်ႉၼၼ်ၼႆႉ ၽူႈယႂ်ႇၵူၼ်းလူင် ပႃႇတီႇၶွမ်ႇမိဝိၼ်းဝၢၼ်ႈႁႆးၼႆႉ ၶဝ်ပဵၼ်ၸိူင်ႉၼၼ်ႁွႆး။ ဢေႃႈ ၶဝ်ႈၸႂ်ၵၼ်ၼေႃႈ။ ဢေႃႈ မႅၼ်ႈတႄႉၼေႃႈ မႅၼ်ႈတႄႉၶႃႈဢေႃႈ။ ဢေႃႈ ၼႆၼႃႇ ပီႈၼွင်ႉၼေႃႈ။ မႅၼ်ႈတႄႉ ပေႃးၼၼ် ႁဝ်းမႃးတူၺ်းၼိူဝ်ဢွၼ်ႇလၢႆးၼႆႉ ပေႃးၼၼ် ႁဝ်းမႃးႁတ်းတိုၵ်းႁတ်းတၢႆ ၵွင်ႈၶႅမ်ႉၼႃႇ ပီႈၼွင်ႉႁဝ်းၼႃႇ၊ ၵွင်ႈၶႅမ်ႉလၢႆးတိုၵ်းၵတ်ႉၶႅၼ်ႇတႄႉ ပေႃးမႃးတႅၼ်း ၸႂ်ႉမႃးတႅၼ်း RCSS မၢၼ်ႈလူဝ်ႇယိုဝ်း သိုၵ်းတၢဝ်းၶိူဝ်းႁဝ်း ၸုမ်းလူဝ်ႇယိုဝ်း ပေႃးပဵၼ်လႃႈတႄႉ ႁဝ်းလူဝ်ႇပၢႆႈၵမ်းလဵဝ်ယဝ်ႉ၊ ႁဝ်းလူဝ်ႇၶၢႆႉပၼ်ပိူၼ်ႈၵမ်းလဵဝ်ယဝ်ႉ။ ၵွပ်ႈပိူဝ်ႈ ႁဝ်းဢမ်ႇပဵၼ်ၵူၼ်းၼူၵ်ႇၵူၼ်းတိုဝ်ႉ။ ဢေႃႈ ပႃႇတီႇၶွမ်ႇမိဝိၼ်းဝၢၼ်ႈႁႆးၼႆႉ ဢမ်ႇၸႂ်ႈၵူၼ်းၼူၵ်ႇၵူၼ်းတိုဝ်ႉ ဢူၺ်း ပေႃးၼၼ် လူဝ်ႇလႆႈၶၢႆႉပၼ်ပိူၼ်ႈ ဢူၺ်း ပေႃးၼၼ် ၸႂ်ႈၶႃႈဢေႃႈ။ ႁဝ်းၶႃႈလူဝ်ႇလႆႈၶၢႆႉပၼ်ပိူၼ်ႈၶႃႈ။ ဢေႃႈ မႅၼ်ႈတႄႉ ပေႃးၼၼ်တႄႉၼေႃႈ။ ဢေႃႈ မႂ်ႇသုင်ၶႃႈၼေႃႈ ၵႃႈၼႆႉၵၼ်ၼေႃႈ ပီႈၼွင်ႉၵၼ်ၼေႃႈ ၵူၼ်းမိူင်းတႆးၶႃႈ ၵူႈၵေႃႉၶႃႈ။